မႂ်ႇသုင်ထိုင်တီႈ ပီႈၼွင်ႉၽူႈပၼ်ႁႅင်း ထွမ်ႇငိၼ်းၶၢဝ်ႇငၢဝ်းၶႃႈ တင်းမူတ်းတင်းသဵင်ႈယူႇၶႃႈ။ တွၼ်ႈတႃႇၶၢဝ်ႇငၢဝ်းၼႂ်းတွၼ်ႈၼႆႉၵေႃႈ ၶႃႈတေတင်းၶၢဝ်ႇငၢဝ်း လၢႆၸိူဝ်ႉလၢႆလွင်ႈသေ တေမႃးသိုပ်ႇတေႃႇတႆႇၶႆႈၼႄပၼ် ပီႈၼွင်ႉၶဝ် ႁႂ်ႈလႆႈႁပ်ႉထွမ်ႇငိၼ်းၵႂႃႇၸွမ်းၵၼ်ၶႃႈဢေႃႈ။ ဢွၼ်တၢင်းသုတ်းၼႆႉၵေႃႈ ႁဝ်းၶႃႈမႃးထွမ်ႇငိၼ်းတူၺ်း ႁူဝ်ၶေႃႈၶၢဝ်ႇငၢဝ်း ၵဵဝ်ႇလူၺ်ႈလွင်ႈဢၼ်လႄႈ ဢၼ်ပဵၼ်ၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈသုၵ်ႉသၵ်ႉ ဢုၼ်ႇဢၢၼ်ႇမေႃးမႄး တီႈၼႂ်းမိူင်းထႆးၼႆႉ ၵႂႃႇၸွမ်းၵၼ်ၶႃႈဢေႃႈ။ ဢၼ်ၼႆႉၵေႃႈ လႆႈႁၼ်ဢၼ်ပဵၼ်သိုဝ်ႇၶၢဝ်ႇ လၢႆလၢႆသိုဝ်ႇ တီႈၼႂ်းမိူင်းထႆးသေဢမ်ႇၵႃး ဢၼ်ပဵၼ်လႆႈႁၼ်ၸွမ်းၼင်ႇ ဢၼ်ပဵၼ်ငဝ်းလႅင်းႁုင်ႈမႂ်ႇ လႆႈတႅမ်ႈတၢင်ႇၼၼ်ႉတႄႉၵေႃႈဝႃႈ ဢၼ်ပဵၼ်ၼႆၶႃႈဢေႃႈ သဵင်ဢုပ်ႇဢူဝ်းႁုၼ်သဵၼ်ႇ ဢၼ်လုတ်ႈၽႄႈဢွၵ်ႇမႃးၼၼ်ႉၼႆၶႃႈ ပဵၼ်လွင်ႈလွၵ်ႇငိုတ်ႈ လွင်ႈႁူမ်ႇလူမ်ႈၸိူဝ်ႉၸၢတ်ႈ ဢမ်ႇၼမ်ၵေႃႈဢေႇၼႆ ဢၼ်ပဵၼ်ၽွင်းလူင်မိူင်းထႆးတႄႉၵေႃႈ လၢတ်ႈၼႄၼင်ႇၼႆၼႆၶႃႈဢေႃႈ။ ၾၢႆႇသဵင်ဢၼ်လုတ်ႈၽႄႈဢွၵ်ႇမႃး မိူဝ်ႈၼႂ်းဝၼ်းထီႉ 18 လိူၼ်ၸုၼ်ႇ ၼႂ်းၵႄႈၵၢင် ၽူႈၼမ်းၼႂ်းသၽႃးမိူင်းၵမ်ႇပူးၶျႃး ၽူၼ်ဢဵၵ်ႇႁုၼ်သဵၼ်ႇၼႆၶႃႈဢေႃႈ လႄႈတင်းၽူႈလုၵ်ႈၸၢႆးမၼ်းၼႆၶႃႈ ၵဵဝ်ႇၵပ်းလွင်ႈပၼ်ႁႃလႅၼ်လိၼ် သွင်ၽင်ႇမိူင်း ဢၼ်ပဵၼ် လွင်ႈထဵင်မေႃးၵၼ် ပၼ်ႁႃၵၼ်ၼၼ်ႉၼႆၶႃႈ မၼ်းပဵၼ်လွင်ႈလွၵ်ႇငိုတ်ႈ တႃႇလွင်ႈႁူမ်ႇလူမ်ႈၸိူဝ်ႉၸၢတ်ႈၼႆ ဢၼ်ပဵၼ်ၸွမ်ၽွင်းလူင်မိူင်းထႆး ၽေးထွင်းထၢၼ်းၼႆၶႃႈဢေႃႈ ထၵ်ႉသိၼ် ၶျိၼ်ႇၼဝတ်ႉ လၢတ်ႈတီႈပၢင်သပ်းၸႅင်ႈၶၢဝ်ႇၵႂႃႇ မိူဝ်ႈၼႂ်းဝၼ်းထီႉ 19 လိူၼ်ၸုၼ်ႇၼၼ်ႉ ၼင်ႇၼႆၼႆၶႃႈ။ ယဝ်ႉၵေႃႈ ဢၼ်ပဵၼ် ႁုၼ်သဵၼ်ႇၼႆႉၼႆၶႃႈဢေႃႈ ဢၼ်ဢုပ်ႉပိူင်ႇမိူင်းၵမ်ႇပူးၶျႃး မႃးပီယၢဝ်းၶၢဝ်းႁိုင်သေ မွပ်ႈပၼ်ပုၼ်ႈၽွၼ်း ၸွမ်ၽွင်းလူင် တီႈလုၵ်ႈၸၢႆးမၼ်းၼၼ်ႉၼႆၶႃႈ လႆႈၶိုၼ်း ၼတ်ႉမၢႆဝႆႉ လွင်ႈဢုပ်ႇဢူဝ်းၵၼ်တင်း ၽေးထွင်းထၢၼ်းၼၼ်ႉၼႆၶႃႈဢေႃႈ။ တင်းၽၢႆႇသဵင် ဢၼ်တီႉဝႆႉၼၼ်ႉ မီးတင်းယၢဝ်း 17 မိၼိတ်ႉပၢႆ 9 သႅၵ်ႉၵၢၼ်ႉ ဢၼ်ဢွၵ်ႇမႃးဢွၼ်တၢင်းသုတ်းသေၼႆၶႃႈဢေႃႈ။ ၵူၺ်းၵႃႈဝႃႈ ဝၢႆးၼၼ်ႉၼႆၶႃႈ မီးၵူၼ်းဢဝ်ၽၢႆႇသဵင်ၼၼ်ႉၼႆၶႃႈဢေႃႈ ၽၢႆႇသဵင်ၼၼ်ႉ 9 မိၼိတ်ႉ ပၢႆ 5 သႅၵ်ႉၵၢၼ်ႉၼၼ်ႉ မႃးပိုၼ်ၽႄႈၼိူဝ်သိုဝ်ႇတူင်ႇၵူၼ်း ၼႆယဝ်ႉ ဝႃႈၼင်ႇၼႆၶႃႈဢေႃႈ။ ၼႂ်းၼၼ်ႉ ၶုၼ်ဢဵၵ်ႇႁုၼ်သဵၼ်ႇ ႁွင်ႉဝႃႈ ထၢၼ်ႈလုင်းၼႆသေ ပၼ်တၢင်းႁၼ်ထိုင်ဝႃႈ ယႃႇပေထွမ်ႇၵႂၢမ်းၵႅမ်ၽူႈၵွၼ်းတပ်ႉသိုၵ်းထႆးၼႆၶႃႈဢေႃႈ။ လၢတ်ႈႁႂ်ႈလုင်းႁုၼ်သဵၼ်ႇ ပွင်ႇၶၢဝ်ႇပၼ်မၼ်းၼၢင်း ဢွၼ်တၢင်းၼင်ႇႁိုဝ် မၼ်းၼၢင်းတေသၢင်ႈၵႄႈလိတ်ႈလႆႈ ဢၼ်ၼႆႉၵေႃႈ ႁုၼ်သဵၼ်ႇၶႂ်ႈလႆႈဢီႈသင်သေဢမ်ႇဝႃႈ လၢတ်ႈၼႄလႆႈ တေၸတ်းၵၢၼ်ပၼ်လႄႈ ယွၼ်းႁႂ်ႈႁၼ်ထိုင်ၼိူဝ်မၼ်းၼၢင်း ယွၼ်ႉဝႃႈ မၼ်းၼၢင်းၼႆႉ လႆႈထုၵ်ႇၵူၼ်းမိူင်းထႆးၼႄဝႃႈ မၼ်းၼၢင်းပဵၼ်ၸႂ် ၶဝ်ႈၶၢင်ႈၸွမ်ၽွင်းလူင်မိူင်းၵမ်ႇပူးၶျႃးၼႆသေၼႆၶႃႈဢေႃႈ။ ဢၼ်ၼႆႉၵေႃႈ တုၵ်းယွၼ်းႁႂ်ႈမီးၸႂ်ႁၼ်ထိုင်ၼိူဝ်မၼ်းၼၢင်းၼႆယူႇ ဝႃႈၼင်ႇၼႆၼႆၶႃႈ။ ၵူၺ်းၵႃႈ လွင်ႈၼႆႉၼႆၶႃႈ ဢၼ်ပဵၼ်သိုဝ်ႇထႆးၵမ်ႈၽွင်ႈ ထတ်းသၢင်ဝႃႈ ၶေႃႈၵႂၢမ်းဢၼ်ၸွမ်ၸိုင်ႈထႆးၼႆၶႃႈဢေႃႈ လၢတ်ႈဝႃႈ ဢၼ်ၼႆႉၵေႃႈ ၶႂ်ႈလူဝ်ႇဢီႈသင်ၵေႃႈ လၢတ်ႈၼႄလႄႈ တေၸတ်းၵၢၼ်ပၼ် ဢၼ်ဝႃႈၼၼ်ႉၼႆၶႃႈဢေႃႈ။ ဢၼ်ၼႆႉတႄႉၵေႃႈ ၶႂ်ႈမၢႆထိုင်ဝႃႈ ဢမ်ႇၸႂ်ႈမၢႆထိုင်ဝႃႈ တေဢဝ်ၽႅၼ်ႇလိၼ်ၼႂ်းမိူင်းၸိုင်ႈထႆးၼၼ်ႉ ဢၢပ်ႈပၼ်တီႈၵမ်ႇပူးၶျႃး ဝႃႈၼင်ႇၵဝ်ႇၼႆၶႃႈဢေႃႈ။ တေၶႂ်ႈမၢႆထိုင်တႄႉၵေႃႈဝႃႈ လွင်ႈပိုတ်ႇၽၵ်းတူလၢၼ်ႇလႅၼ်လိၼ်သွင်ၽင်ႇမိူင်းၵူၺ်း ဝႃႈၼင်ႇၼႆၼႆၶႃႈ။ ယဝ်ႉၵေႃႈ ဢၼ်ပဵၼ်သိုဝ်ႇၶၢဝ်ႇၵမ်ႇပူးၶျႃးၼႆၶႃႈဢေႃႈ လႄႈတင်း သိုဝ်ႇတူင်ႇၵူၼ်းၼႆၶႃႈ ၶဝ်ၼႆၶႃႈ ဢၼ်ၼႆႉၵေႃႈ ပိုၼ်ၽၢဝ်ႇဝႃႈ လွင်ႈဢၼ်ဢဝ်သဵင်ဢွၵ်ႇမႃးပိုၼ်ၽႄႈၼၼ်ႉၼႆၶႃႈ ဢမ်ႇၸႂ်ႈၽူႈဢွၼ်ႁူဝ်မိူင်းႁဵတ်းဢွၵ်ႇမႃးၼႆယဝ်ႉၼႆၶႃႈဢေႃႈ။ ဢမ်ႇႁူႉဝႃႈဢဝ်ၾူၼ်းမၢႆဝႆႉၼႆသေၼႆၶႃႈ ယွၼ်းၶႂၢင်ႉတီႈၵူၼ်းမိူင်းဝႃႈၼႆၼႆၶႃႈဢေႃႈ။ ၶဝ်လၢတ်ႈဝႃႈ လွင်ႈႁဵတ်းသၢင်ႈႁုၼ်သဵၼ်ႇၼႆႉၼႆၶႃႈ ပဵၼ်ၽေးၶဵၼ်လူင် တႃႇလွင်ႈႁူမ်ႇလူမ်ႈၸိူဝ်ႉၸၢတ်ႈၼႆယူႇၼႆၶႃႈ။ ယဝ်ႉၵေႃႈ ၵဵဝ်ႇၵပ်းလွင်ႈၼႆႉၼႆၶႃႈ လူင်ပွင်ၸိုင်ႈတင်းတပ်ႉသိုၵ်းထႆး လႆႈဢုပ်ႇဢူဝ်းၵၼ်ၵႂႃႇ ၵတ်းၵတ်းယဵၼ်ယဵၼ်လႄႈ လွင်ႈၼႆႉၼႆၶႃႈဢေႃႈ မၼ်းဢမ်ႇပဵၼ်ပၼ်ႁႃသင် ဝႃႈၼင်ႇၼႆၶႃႈ။ ၶေႃႈပိုၼ်ၽၢဝ်ႇ ၵဵဝ်ႇၵပ်းၵႅမ်ၽူႈပွင်ၵၢၼ်သိုၵ်းၼၼ်ႉၼႆၶႃႈဢေႃႈ ဢၼ်ၼႆႉၵေႃႈ ပဵၼ်ၶေႃႈၵပ်းသိုပ်ႇၽၢႆႇပၢႆးပိင်ႇၺႃႇ ဝႃႈၼင်ႇၼႆၶႃႈ။ ယဝ်ႉၵေႃႈ လွင်ႈဢၼ်ၼႆႉ ဢၼ်ၼႆႉၵေႃႈ လွင်ႈဢၼ်ပိုၼ်ၽႄႈၽၢႆႇသဵင် ၼိူဝ်သိုဝ်ႇတူင်ႇၵူၼ်း ၼိူဝ်သူဝ်ႇသျႄႇမီႇတီႇယႃႇ မိူင်းၵမ်ႇပူးၶျႃးၼၼ်ႉၼႆၶႃႈ ပဵၼ်လွင်ႈႁဵတ်းသၢင်ႈ ဢၼ်ၽူႈဢွၼ်ႁူဝ်မိူင်းလႂ်ၵေႃႈ တေဢမ်ႇႁဵတ်း မၼ်းၸဝ်ႈယွၼ်းၼွမ်းထိုင် ၵူၼ်းမိူင်းတင်းသဵင်ႈ ဢၼ်ဢမ်ႇႁူႉဝႃႈၼႆၶႃႈဢေႃႈ ဢဝ်ၾူၼ်းသေ ဢတ်းတီႉသဵင်ဝႆႉ မၼ်းလၢတ်ႈဝႃႈ လွင်ႈႁဵတ်းသၢင်ႈၶုၼ် ဢၼ်ၼႆႉၵေႃႈ ၶုၼ်ဢၵ်ႉသဵၼ်ႇ ဢၼ်ၼႆႉၵေႃႈ ဢႅၵ်ႇႁုၼ်ႇၼႆၶႃႈ ယဝ်ႉၼၼ်ႉၼေႃႈ။ ၼႆႉပဵၼ် ဢႅၵ်ႇႁုၼ်ႇသဵၼ်ႇၼၼ်ႉၼႆၶႃႈဢေႃႈ။ ၶုၼ်ဢဵၵ်ႇၼႆၶႃႈ ယဝ်ႉၼၼ်ႉၼေႃႈ ပဵၼ်ၶုၼ်ဢဵၵ်ႇႁုၼ်ႇသဵၼ်ႇၼႆႉၼႆၶႃႈ မၼ်းပဵၼ် ၽေးၶဵၼ်လူင် တႃႇလွင်ႈႁူမ်ႇလူမ်ႈၸိူဝ်ႉၸၢတ်ႈၼႆယဝ်ႉၼႆၶႃႈ။ ယင်းလၢတ်ႈထႅင်ႈဝႃႈ လွင်ႈၼႆႉၼႆၶႃႈဢေႃႈ လူင်ပွင်ၸိုင်ႈလႄႈတင်းတပ်ႉသိုၵ်းထႆး လႆႈဢုပ်ႇၵုမ်ၵၼ်ၵႂႃႇ ၵတ်းၵတ်းယဵၼ်ယဵၼ် ဢမ်ႇမီးပၼ်ႁႃသင်သေ လွင်ႈဢုပ်ႇၵုမ်ၵၼ်ယဝ်ႉၼႆၶႃႈဢေႃႈ။ ၵဵဝ်ႇလူၺ်ႈလွင်ႈဢၼ်ပဵၼ်ၽူႈၵွၼ်းသိုၵ်း ၸႄႈတွၼ်ႈမၢႆ 2 ၼၼ်ႉၵေႃႈ လႆႈဢုပ်ႇၵုမ်ၵၼ်ၵႂႃႇ ၸွမ်းၼင်ႇလွၵ်းလၢႆးပၢႆးၸၢင်ႈ ၵၢၼ်ၵပ်းသိုပ်ႇယဝ်ႉ ဝႃႈၼင်ႇၼႆၼႆၶႃႈ။ ယဝ်ႉၵေႃႈ ၵူၺ်းၵႃႈဝႃႈၼႆၶႃႈဢေႃႈ ၸွမ် ဢၼ်ၼႆႉပဵၼ်ၸုမ်းၽူႈတူင်ႉၼိုင်ၽၢႆႇသၢၼ်ၶတ်းၶဝ်တႄႉ တုၵ်းယွၼ်းႁႂ်ႈပူတ်းထွၼ်ပႅတ်ႈ ၸွမ်ၸိုင်ႈၽေးထွင်းထၢၼ်းသေ ၼႂ်းဝၼ်းထီႉ 19 လိူၼ်ၸုၼ်ႇၼၼ်ႉၼႆၶႃႈ။ ၸုမ်း PDRC ၶဝ်ၼႆၶႃႈဢေႃႈ တၢင်ႇလဵၵ်ႈ ယွၼ်းႁႂ်ႈ ဢၼ်ၼႆႉပဵၼ်ႁႂ်ႈၶွမ်ႇမတီႇၼႆၶႃႈဢေႃႈ ၵၢၼ်မိူင်းသၽႃးသုင်သုတ်း လႆႈမၵ်းမၼ်ႈ တီႈလုမ်းတႅပ်းတတ်းတြႃးသုင်သုတ်း လႄႈ တီႈၶွမ်ႇမသျိၼ်ႇ ၽဵဝ်ႈမူၺ်ႉၵၢၼ် ဢၼ်ၼႆႉၵေႃႈ ၽဵဝ်ႈမူၺ်ႉၵၢၼ်ပႅတ်ႉလႅၼ်ၵိၼ်သူးလၢပ်ႈ တႃႇတေပူတ်းထွၼ်ဢွၵ်ႇပႅတ်ႈ တၼ်းႁႅင်းၼႆၶႃႈဢေႃႈ ၸွမ်ၸိုင်ႈၽေးထွင်းထၢၼ်းၼႆယဝ်ႉ ဝႃႈၼင်ႇၼႆၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ လႆႈႁူႉၸွမ်းၼင်ႇ ဢၼ်ပဵၼ်ၽၢႆႇတၢင်းငဝ်းလႅင်းႁုင်ႈမႂ်ႇ လႆႈတႅမ်ႈတၢင်ႇၼႄဝႆႉၼၼ်ႉၶႃႈဢေႃႈ။ ၵဵဝ်ႇၵပ်းလွင်ႈၶၢဝ်ႇမိူင်းထႆးၼႆႉၵေႃႈ ပီႈၼွင်ႉတႆးႁဝ်းၸိူဝ်းၵႂႃႇယူႇတီႈၼႂ်းမိူင်းၸိုင်ႈထႆး ပဵၼ်ႁႅင်းၵၢၼ်ယၢၼ်မိူင်းၸိူဝ်းၼၼ်ႉၼႆႉၵေႃႈ ၼိုင်ႈၶႅၼ်းတေႁူႉလီၼၼ်ႉၶႃႈၼႃႇၼေႃႈ ဝႃႈငဝ်းလၢႆးမၼ်းသုၵ်ႉသၵ်ႉမိူၼ်ႁိုဝ်ဝႆႉၽွင်ႈ ယၢမ်းတေႃႈလဵဝ်ၼႆႉၶႃႈၼႆ။ ဢေႃႈၶႃႈ ဢၼ်ၼႆႉၵေႃႈ ထုၵ်ႇလီၾၢင်ႉယူႇၾၢင်ႉၵိၼ်ၵၼ်ၽွင်ႈၶႃႈဢေႃႈ။ ဢေႃႈၶႃႈ သိုပ်ႇသေၼႆႉသေဢမ်ႇၵႃး ၵမ်းလဵဝ်ၶႃႈ ၶိုၼ်းမႃးသိုပ်ႇထွမ်ႇငိၼ်းတူၺ်း ႁူဝ်ၶေႃႈၶၢဝ်ႇငၢဝ်းထႅင်ႈဢၼ်ၼိုင်ႈၶႃႈဢေႃႈ။ ဢၼ်ၼႆႉတႄႉၵေႃႈ ပဵၼ်ၶၢဝ်ႇငၢဝ်းလႄႈတင်း ဢၼ်ပဵၼ် ပွင်ႇၵႂၢမ်းၵႂႃႇၸွမ်းၵၼ်ၼၼ်ႉၶႃႈၼေႃႈ။ ဢၼ်ၼႆႉတႄႉၵေႃႈ ၶႃႈလႆႈဢိင်ဢဝ်မႃး ဢၼ်ပဵၼ်ၸွမ်းၼင်ႇ ဢၼ်ပဵၼ်ၽူႈၶၢၼ်ပၢၵ်ႇ SSPP ၸၢႆးတႆးဢွၼ်ႇ မိူင်းလွႆၶေႃ လႆႈတႅမ်ႈတၢင်ႇၼႄဝႆႉၼၼ်ႉၶႃႈဢေႃႈ။ ဢၼ်ၼႆႉတႄႉၵေႃႈ မၼ်းၸၢႆးလႆႈတႅမ်ႈတၢင်ႇဝႆႉဝႃႈ ဢၼ်ပဵၼ်ပေႃႈမႄႈလုၵ်ႈလၢၼ် ပီႈၼွင်ႉတႆး ပႃႈ ဢၼ်ၼႆႉၵေႃႈ ပႃႈလုင်းၼႃႉဢႃ ၸိူဝ်းၾၼ်းၵူၼ်းၶိူဝ်းတႆး ၸိူဝ်းဢၼ်ၶတ်းၸႂ်ၸုၵ်းမၼ်ႈ ၸိူဝ်ႉၸၢတ်ႈပၢၼ်ယူႇၵိုၵ်းမိူင်းတႆး ပဵၼ်ထီႉၼိုင်ႈ ၵမ်ႈၼမ်မီးလုၵ်ႈလၢၼ် ပႂ်ႉသိုပ်ႇပဵၼ်ၸိူဝ်ႉၾၼ်းၼႆၶႃႈဢေႃႈ။ လိူဝ် ပဵၼ်ၼေႃႇတႅၼ်းၶိူဝ်းတႆး ယူႇၵိုၵ်းမိူင်းတႆး ပဵၼ်ထီႉၼိုင်ႈ ၵမ်ႈၼမ်ၸိူဝ်းၼႆႉ ဢၼ်တႆး ၼႂ်းမိူင်းတႆး တႆးယၢၼ်မိူင်းတႆး တႆးပၢႆႈမိူင်းတႆး တႆးၵူႈတီႈ ၵူႈၸွၵ်ႉၵူႈၸဵင်ႇ ၼႂ်းလုမ်ႈၾႃႉ ထုၵ်ႇလီဢဝ်ၵုင်ႇဢဝ်မုၼ် ၼပ်ႉယမ်ယုၵ်ႉယွင်ႈၵမ်ႉထႅမ်ၶဝ်ၼႆၶႃႈ။ ယဝ်ႉၵေႃႈ ဢၼ်သူၶဝ်ၼႆၶႃႈ ဢဝ်ၵႂႃႇပၼ်ႁႅင်းၵမ်ႉထႅမ်ၼႆၶႃႈ ပႂ်ႉထွမ်ႇပႂ်ႉတူၺ်း ဢၢႆႈဢီႇ ပၢႆႈသိုၵ်းၼႆၶႃႈ ဢဝ်ပၢႆႈဝၢၼ်ႈပၢႆႈမိူင်းတႆးသေ မႃးယူႇၸႂ်ႉၸၢတ်ႈပၢၼ် မိူင်းထႆးပဵၼ်ထီႉၼိုင်ႈ ၸႂ်ယႂ်ႇပႂ်ႉလႆႈ ဝႂ်ၵပ်းတူဝ်ထႆး ပႂ်ႉပဵၼ်ထႆးၼႆၶႃႈ ဢဝ်ၸႂ်ယႂ်ႇပႂ်ႉဢဝ် လုၵ်ႈလၢၼ်သူၶဝ် ပႃးၶဝ် ဢၼ်ယဵၼ်းပဵၼ်ထႆး ယဝ်ႉၵေႃႈ လႆႈသၼ်သၢတ်ႈထႆး ဢမ်ႇမီးၸႂ်ဢၢၼ်းၶႂ်ႈမိူဝ်းၶိုၼ်းမိူင်းတႆးသေ ဢွၼ်ၵၼ်ဢၢင်ႈတူဝ်ဝႃႈ ႁၵ်ႉၸိူဝ်ႉၸၢတ်ႈၼႆသေ လူႇၶၢမ်ႇ လၢႆႉသူတ်ႉ တႅမ်ႈၶၢဝ်ႇ လၢတ်ႈၶၢဝ်ႇၼႄ ဢၼ်ၼႆႉၵေႃႈ သႄႉၼႄယႃႉၸိုဝ်ႈသဵင် ယႃႉၵုင်ႇသိၵ်ႉၶႃႇ တပ်ႉသိုၵ်းၸိုင်ႈတႆး ယူႇၵူႈမိုဝ်ႉၵူႈဝၼ်း ၵူႈလိူၼ်ၵူႈပီ ၸိူဝ်းၼၼ်ႉတႄႉၼႆၶႃႈဢေႃႈ။ မၼ်းတေၼႆၶႃႈ မိူၼ်သူၶဝ် လူႇတၢၼ်းၽိတ်းတီႈ ယွၼ်းသူးၽိတ်းတီႈၽိတ်းၵေႃႉသေ တႃႉလူႇ ဢၼ်ၼႆႉၵေႃႈ တႃႉလူႇႁႂ်ႈၽၢၼ်တၢႆၵေႃႈ တေဢမ်ႇလႆႈၵုသူဝ်ႇၼႆၶႃႈဢေႃႈ။ ဢမ်ႇဝႃႈသူၶဝ်တေလူႇၽၢၼ်တၢႆၵႂႃႇၵိူတ်ႇမႂ်ႇထႅင်ႈ လၢႆပၢၵ်ႇလၢႆႁဵင်ၸၢတ်ႈၵေႃႈ သူၶဝ်တိုၼ်းတေဢမ်ႇမီးဝၼ်းလိူၼ်ပီ ဢမ်ႇမီးၸၢတ်ႈပၢၼ်လႂ် တေလႆႈႁၼ် တေလႆႈၶိုၼ်ႈမိူင်းၽီၼိၵ်ႈပၢၼ်ႇ ဢၼ်ဝႃႈၼၼ်ႉ ဝႃႈၼင်ႇၼႆၼႆၶႃႈ။ ဢေႃႈၶႃႈ ဢၼ်ၼႆႉတႄႉၵေႃႈ လႆႈႁၼ် ဢၼ်ပဵၼ်ၸွမ်းၼင်ႇ ဢၼ်ပဵၼ်ၸၢႆးတႆးဢွၼ်ႇ မိူင်းလွႆၶေႃ ၽူႈၶၢၼ်ပၢၵ်ႇ SSPP တႄႉၵေႃႈ လႆႈတႅမ်ႈတၢင်ႇလူင်းဝႆႉၼင်ႇၼႆၶႃႈဢေႃႈ။ ပီႈၼွင်ႉၶဝ်ၶႃႈလူး ဢၼ်ၵဵဝ်ႇၵပ်းလွင်ႈၸၢႆးတႆးဢွၼ်ႇ တႅမ်ႈလူင်းဝႆႉၼႆႉသေ ပီႈၼွင်ႉၶဝ်မီးၶေႃႈတၢင်းႁၼ်ထိုင် သုၼ်ႇတူဝ်ၸိူင်ႉႁိုဝ်ၽွင်ႈၼႆၵေႃႈ ပီႈၼွင်ႉၶဝ်လၢတ်ႈၼႄဝႆႉလႆႈၶႃႈဢေႃႈ။ ပေႃးတေမႃးတူၺ်းၶေႃႈၵႂၢမ်းဢၼ်ၼႆႉၼႆၵေႃႈ ၶိုင်ႈၼိုင်ႈၵေႃႈ မၼ်းၵေႃႈတေထုၵ်ႇယူႇၼၼ်ႉၶႃႈၼႃႇၼေႃႈ၊ ၶိုင်ႈၼိုင်ႈၵေႃႈ မၼ်းၵေႃႈတေဢမ်ႇထုၵ်ႇၼႆၵေႃႈ ၸၢင်ႈပဵၼ်လႆႈၼၼ်ႉၶႃႈၼႃႇၼႆ။ ပီႈၼွင်ႉမိူင်းတႆးႁဝ်း ပေႃးဝႃႈဢမ်ႇပၢႆႈၼႆၵေႃႈ သမ်ႉဢမ်ႇမီးတႃႇၵိၼ်တႃႇယူႇ၊ မိူင်းႁဝ်းၵေႃႈ သမ်ႉသုၵ်ႉသၵ်ႉၼၼ်ႉၶႃႈၼႃႇၼေႃႈ။ ပေႃးတေယူႇမိူင်းႁဝ်းသေ တေႁဵတ်းၵၢၼ်ၸိူဝ်ႉၸၢတ်ႈၼႆၵေႃႈ မီးၵေႃႉလုၵ်ႈၸၢႆးၵေႃႉသွင်သၢမ်ၵေႃႉၸိူဝ်းၼႆႉၵေႃႈ ပိူၼ်ႈသမ်ႉဢဝ်ၵႂႃႇၵေႃႉလဵဝ်ၵေႃႈဢမ်ႇၸႂ်ႈ၊ ၵမ်ႈႁမ်ႉတေလႆႈၵႂႃႇၸွႆႈတၢင်းပုၼ်ႉ တေလႆႈၵႂႃႇၸွႆႈတၢင်းၼႆႉၼႆ ၵူၼ်းႁဵတ်းၵၢၼ်ၵေႃႈဢမ်ႇမီး၊ ပေႃးဢမ်ႇပၢႆႈၵေႃႈ ဢမ်ႇမီးၵိၼ်ဢမ်ႇလွတ်ႈၼၼ်ႉၶႃႈၼႃႇၼႆ။ ဢၼ်ၼႆႉၵေႃႈ ပဵၼ်လွင်ႈဢၼ်ထုၵ်ႇလီဝူၼ်ႉယူႇၶႃႈဢေႃႈ။ ပေႃးဝႃႈၵၢၼ်ၸိူဝ်ႉၸၢတ်ႈၼႆၵေႃႈ ႁဝ်းပဵၼ်တႆးၵေႃႈ ႁဝ်းၵေႃႈသမ်ႉထုၵ်ႇလီႁဵတ်းၽွင်ႈယူႇၼၼ်ႉၶႃႈၼႃႇၼႆ။ ဢၼ်ၼႆႉၵေႃႈ လႆႈႁူႉၸွမ်းၶၢဝ်ႇငၢဝ်း တေမီးၼင်ႇၼႆသေ ပီႈၼွင်ႉၶဝ်မီးၶေႃႈတၢင်းႁၼ်ထိုင်ၸိူင်ႉႁိုဝ် ၶႂ်ႈပၼ်ၼႆၵေႃႈ မၵ်းလၢတ်ႈၼႄဝႆႉ ၽၢႆႇတႂ်ႈၼႆႉလႆႈယူႇၶႃႈ။ လိုၼ်းသုတ်းၵေႃႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈဢေႃႈ။ မႂ်ႇသုင်ၶႃႈ။